မႃးယဝ်ႉၶႃႈ မႃးယဝ်ႉၶႃႈ သွင်ၸဝ်ႈၼႃႈ။ မႃးယဝ်ႉၶႃႈ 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 သွင်ၸဝ်ႈ မႃးယဝ်ႉ သွင်ၸဝ်ႈ။ ဢူဝ်ႈ မိူဝ်ႈၼႆႉ ယုၵ်ႉႁူဝ်မႄႈမိုဝ်းၶိုၼ်ႈ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈၼေႃႈ။ မိူဝ်ႈၼႆႉ မီးၵူၼ်းတီႈၵႆၵႆ ထၢမ်မႃးဝႃႈ မၢႆၽူင်းဢၼ်ၶႅမ်ႉလိူဝ်ပိူၼ်ႈ ၸိူင်ႉႁိုဝ် ဢၼ်ၶႅမ်ႉလိူဝ်ပိူၼ်ႈၼႆဝႃႈ။ လုင်းသြႃႇဝႃႈ ဢၼ်ၶႅမ်ႉမီးၼမ်ၼႃႇဢိူဝ်ႈၼႆ။ မၼ်းဝႃႈ လၢတ်ႈၼႄႁႂ်ႈဢၼ်လူး ဢၼ်ၶႅမ်ႉလိူဝ်ပိူၼ်ႈ ပဵၼ်ၸိူင်ႉႁိုဝ်ဝႆႉၼႆဝႃႈ။ ယွၼ်းႁူႉယွၼ်းႁၼ် ယွၼ်းႁႂ်ႈပဵၼ် ၵုသူဝ်ႇတႃ ႁႂ်ႈလႆႈႁၼ်ဝႆႉ ယွၼ်းႁႂ်ႈလုင်းသြႃႇလၢတ်ႈၼႄႁႂ်ႈဢၼ်လူး ဢၼ်ၶႅမ်ႉလိူဝ်ပိူၼ်ႈၼႆဝႃႈ။ မၢႆၽူင်း မၢႆၸၢၵ်ႈလၢတ်ႈ ပိူဝ်ႇထူဝ်းရသပ်း ၼမ်ႇပၢတ်ႈၽူင်း ၽူင်းၼမ်ႇပၢတ်ႈ ဢၼ်တီႈဝႃႈၶႅမ်ႉလိူဝ်ပိူၼ်ႈၼႆႉ မၼ်းပဵၼ်တၢင်းလူဝ်ႇၽႂ်တၢင်းလူဝ်ႇမၼ်းၵူၺ်း။ ဢလူဝ်ႇၵူၼ်းၵေႃႈဢမ်ႇမိူၼ်ၵၼ် တၢင်းလူဝ်ႇၵူၼ်းၵေႃႈဢမ်ႇမိူၼ်ၵၼ်။ မၢင်ၵေႃႉ လူဝ်ႇလွင်ႈမၢၵ်ႈမီး လူဝ်ႇပဵၼ်သထေး ၵေႃႈတေၸႂ်ႉ 7 8 9 ႁႃငိုၼ်းႁႃၶမ်း ႁဵတ်းၵၢၼ်မၢၵ်ႈမီး ပေႃးဝႃႈ 7 8 9 ၼႆႉ လီလိူဝ်ပိူၼ်ႈ။ မၢင်ၵေႃႉ ၵျိူၵ်ႈထူဝ်းထီႇၵိၼ် မွင်းႁႂ်ႈထိုင်ဝၼ်းထီႉ 1 မွင်းႁႂ်ႈထိုင်ဝၼ်းထီႉ 16 လူဝ်ႇလႆႈထူဝ်းထီႇၵႄႈ လူဝ်ႇလႆႈထူဝ်းထီႇႁႂ်ႈၵိၼ်။ ၵူၼ်းၸိူဝ်းၼႆႉသမ်ႉ လွင်ႈတေႃႇလွင်းၵိၼ် လွင်ႈထူဝ်းထီႇၵိၼ်ၼႆႉသမ်ႉ လူဝ်ႇလႆႈမီး 8 7 8 ၼႃႈ 8 7 8။ ပေႃးဢမ်ႇပႆႇပႃး 8 7 8 တႄႉ ဢမ်ႇပႆႇတဵမ်ထူၼ်ႈ။ လိူဝ်သေမီး 8 7 8 ယဝ်ႉ လူဝ်ႇလႆႈမီးထႅင်ႈ တူဝ် 5 တူဝ် 5 ႁႂ်ႈတူင်ႇ လူဝ်ႇလႆႈမီးထႅင်ႈ 39 ဢမ်ႇၼၼ်ၵေႃႈ 93 ႁႂ်ႈၵူႈၼိုင်ႈ။ ပေႃးထၢမ်ဝႃႈ 39 ၼႆႉ တႆးၵေႃႉလီၶဝ်ၼႆႉ တႆးၵေႃႉလီ 39 ၼႆႉ ပဵၼ်ၸိူင်ႉႁိုဝ်ၼႆ 39 ၼႆႉႁၼ်ၼႃႇ 93 39 539 ၼႆႉၵေႃႈ ၶႅမ်ႉၼႃႇ 539 6395 935 395 ႁႂ်ႈၶဝ်သၢမ်တူဝ်ၼႆႉ လႅၵ်ႈလၢႆႈတီႈယူႇၵၼ်။ ပေႃးၶဝ်သၢမ်တူဝ်ၼႆႉ လႅၵ်ႈလၢႆႈတီႈယူႇၵၼ်ၼႆႉ ဢဝ် 5 မႃးဢွၼ်တၢင်းၵေႃႈလႆႈ၊ ဢဝ် 3 မႃးဢွၼ်တၢင်းၵေႃႈလႆႈ၊ ဢဝ် 9 မႃးဢွၼ်တၢင်းၵေႃႈလႆႈ၊ လႅၵ်ႈလၢႆႈၵႂႃႇလႅၵ်ႈလၢႆႈမႃး ၵေႃႈ ၸွႆႈသူၸဝ်ႈလႆႈ ၼႂ်းၵၢၼ်တေႃႇလွင်းၵိၼ် ထူဝ်းထီႇၵိၼ်။ ၵူၼ်းဢၼ်ၶဝ်ၵမ်းၵမ်းတိူဝ်ႉထီႇၼႃႇ မိူၼ်ၸိူင်ႉၼင်ႇ ပီႈၼၢင်းၵေႃႉၼၼ်ႉၼႃႇ ၸိုဝ်ႈပိူၼ်ႈတႄႉ ဢမ်ႇလၢတ်ႈဢႃႈ၊ ပေႃးဝႃႈ ပေႃးႁဝ်းလၢတ်ႈၸိုဝ်ႈပိူၼ်ႈၼႆ ႁဝ်းၽိတ်းၼႃႇ၊ ႁဝ်းဢမ်ႇၸၢင်ႈလၢတ်ႈ။ တႄႇဝႃႈ ပေႃးၶႂ်ႈႁၼ်ထတ်းပုင်ႇလႆႈ တေၼႄလႆႈယူႇ။ တိူဝ်ႉထီႇ တိူဝ်ႉထီႇ တိူဝ်ႉထီႇၼႆႉၼႃႇ 30 ပွၵ်ႈၼႃႇ ထပ်းၵၼ်ၼႆႉ 30 ပွၵ်ႈ ငိုၼ်းၼင်ႇငိုၼ်း ၶမ်းၼင်ႇၶမ်း။ ပိူၼ်ႈၵေႃႈဝႃႈ ဢေႈ ၵၢၼ်သင်ၵေႃႈ ဢမ်ႇႁဵတ်းတႄႉႁဵတ်းဝႃႈ ၵမ်းၵမ်းပွၵ်ႈထီႇၼႆႉ လွင်ႈတၢင်းပဵၼ်ၸိူင်ႉႁိုဝ်ၼႆ။ ၶႃႈၼႆႉ ၵျိူၵ်ႈၵႂႃႇလူႇၵႂႃႇတၢၼ်းၼေႃႈ။ ပေႃးပိူၼ်ႈႁဵတ်းတၢင်းလူႇၵေႃႈလႄႈ ၶႃႈၵေႃႈၵႂႃႇလူႇၵႂႃႇတၢၼ်း တင်းၼမ်တင်းၵႄႇ ၶႃႈၵႂႃႇလူႇတိၵ်းတိၵ်း ၶႃႈၵျိူၵ်ႈလူႇၵျိူၵ်ႈတၢၼ်း ယဝ်ႉၵေႃႈ ၶႃႈၵျိူၵ်ႈ ၵၢင်ၼႂ်ၵေႃႈဝႆႈၽြႃး ၵၢင်ၶမ်ႈၵေႃႈဝႆႈၽြႃး ယဝ်ႉၵေႃႈ ၼမ်ႇပၢတ်ႈၽူင်းၶႃႈၵေႃႈ ၼႆႉၼႃႇ သူၸဝ်ႈတူၺ်းလႄႈ ၼႆဝႃႈ သူၸဝ်ႈတူၺ်းလႄႈ မၢႆၽူင်းၶႅမ်ႉလႄႈ ပဵၼ်သထေးတႄႉ ဢမ်ႇၸႂ်ႈ။ မၢႆၽူင်းၶႅမ်ႉလႄႈ ပဵၼ်သထေးတႄႉ ဢမ်ႇၸႂ်ႈ။ မၢႆၽူင်းၼႆႉ ၶႅမ်ႉၽႂ်ၶႅမ်ႉမၼ်းၵူၺ်း၊ မႅၼ်ႈၽႂ်မႅၼ်ႈမၼ်းၵူၺ်း၊ ထုၵ်ႇၽႂ်ထုၵ်ႇမၼ်း။ ပေႃးဝႃႈ ၵူၼ်းၵေႃႉၼိုင်ႈလႄႈၵေႃႉၼိုင်ႈ တၢင်းလူဝ်ႇၵေႃႈ ဢမ်ႇမိူၼ်ၵၼ်၊ တၢင်းယိူင်းဢၢၼ်းၵေႃႈ ဢမ်ႇမိူၼ်ၵၼ်၊ ပဝ်ႉမၢႆ ယိူင်းမၢႆၵေႃႈ ဢမ်ႇၸႂ်ႈတၢင်းလဵဝ်ၵၼ်။ မၢင်ၵေႃႉ ၶႂ်ႈၵႃႉၶၢႆလီၼႃႇ၊ ပေႃးၶႂ်ႈၵႃႉၶၢႆလီသမ်ႉ လူဝ်ႇမဵဝ်းၼိုင်ႈ၊ လူဝ်ႇပဵၼ်လွင်ႈၵႃႉၶၢႆၼၼ်ႉၼႃႇၼေႃႈ။ ၵႃႉၶၢႆသမ်ႉ ပဵၼ်တူဝ်လႂ်ၼႆ 6324 ၼႃႇ၊ 6324 ၼၼ်ႉပဵၼ်မၢႆၽူင်းၵႃႉၶၢႆ။ ပေႃးပဵၼ်ၵူၼ်းတေႃႇလွင်းၵိၼ် ထူဝ်းထီႇၵိၼ်သမ်ႉ လူဝ်ႇမီးၸိူင်ႉႁိုဝ်ၼႆ သမ်ႉလူဝ်ႇမီး 8778၊ 878 သဵင်ႈၵႃႈ သမ်ႉလူဝ်ႇလႆႈမီးပႃးတူဝ်ႁႃႈၼိုင်ႈတူဝ်။ တူဝ်ႁႃႈၼႆႉ တူဝ်ႁႃႈၼႆႉ ပွင်ႇဝႃႈ မီးသတိၼႆဝႃႇ။ တူဝ်ႁႃႈၼႆႉ မီးသတိ။ ၵူၼ်းႁဝ်းၼႆႉ ပေႃးႁဵတ်းသင်ၵေႃႈ လူဝ်ႇလႆႈမီးသတိ။ ပေႃးမီးသတိၼႆ ထူဝ်းထီႇၵေႃႈမႅၼ်ႈၼၼ်ႉၼႃႇ။ ပေႃးမီးသတိၼႆ ထူဝ်းထီႇၵေႃႈၵႆႉမႅၼ်ႈ၊ မၼ်းလၢမ်းမႅၼ်ႈ၊ မၼ်းသႂ်ႇမႅၼ်ႈၼႃႇ။ ပေႃးၸိူင်ႉၼၼ်ၵေႃႈ မၢႆၽူင်းႁဝ်းၼႆႉ ပေႃးႁဝ်းတေထူဝ်းထီႇၵိၼ် တေတေႃႇလွင်းၵိၼ်ၼႆၼႆႉ သမ်ႉပေႃးဝႃႈ ၶႃႈဢမ်ႇလၢတ်ႈၵေႃႈ သူၸဝ်ႈၵေႃႈ ႁဵတ်းယူႇယဝ်ႉလႃႈၼႃႇ။ ဝႃႇသၼႃႇပႃးၵူႈၵေႃႉ ၵူၼ်းဢၼ်ၸႂ်ႉႁႃငိုၼ်းၼႆႉၼႃႇ ၵမ်ႈၼမ်ၼႆႉ ၶဝ်တေဝႃႈ ၶႃႈၶႂ်ႈပွၵ်ႈထီႇဢိူဝ်ႈ လုင်းသြႃႇ။ ၵမ်ႈၼမ်ၼႆႉ တေလၢတ်ႈဝႃႈ ၶႂ်ႈတိုဝ်ႉထီႇၵႄႈ ပေႃးတိုဝ်ႉထီႇလႄႈ ၶဝ်လၢတ်ႈၸိူင်ႉၼၼ်။ တၢင်းၵျေႃႇၵူၼ်းႁဝ်း ၵူၼ်းႁဝ်းၼႆႉ လူဝ်ႇမီးၸႂ်ၵျေႃႇ။ ပေႃးမီးၸႂ်ၵျေႃႇ တူဝ်ၵျေႃႇ ၸႂ်ၵျေႃႇၼႆႉ ႁဵတ်းသင်ၵေႃႈ မၼ်းမီးသုရသတိမၼ်း။ မိူၼ်ၸိူင်ႉၼင်ႇ ဢၼ်တီႈပေႃႈသြႃႇမႃးပၼ်မိူဝ်ႈၼႆႉတႄႉ မၼ်းပဵၼ်မၢႆၽူင်းဢၼ်ၶႅမ်ႉလိူဝ်ပိူၼ်ႈ၊ မၢႆၽူင်းဢၼ်ၶႅမ်ႉလိူဝ်ပိူၼ်ႈ။ ပေႃးဝႃႈ 08963 ဢၼ်ၼႆႉ ပိူၼ်ႈႁွင်ႉဝႃႈ ၽုၺ်ႇၽၵ်းတူႁိူၼ်းမႃးပဵၼ်မဵတ်ႉတႃႇၼႃႇ။ 63 ၼႆႉၼႃႇ၊ 63 ၼႆႉ မဵတ်ႉတႃႇလီၼႃႇဝႃႈ။ ပေႃးႁဝ်းလၢတ်ႈတေႃႇပိူၼ်ႈၵေႃႈ လႆႈငိုၼ်းလႆႈၶမ်း၊ ဢုပ်ႇလွင်ႈၵၢၼ်လွင်ႈငၢၼ်းၵေႃႈငၢႆႈ၊ ဢုပ်ႇလွင်ႈၵႃႉလွင်ႈၶၢႆ ဢုပ်ႇလွင်ႈၵႃႉလွင်ႈၶၢႆၵေႃႈငၢႆႈ၊ ဢုပ်ႇလွင်ႈၵၢၼ်ငၢၼ်းၵေႃႈငၢႆႈ၊ ဢုပ်ႇလွင်ႈမဵဝ်းသင်ၵေႃႈယဝ်ႉ မၼ်းငၢႆႈႁေၵူႈမဵဝ်း။ 63 ၼႆႉၼႃႇ၊ 63 ၼႆႉ ပွင်ႇဝႃႈ တၢင်းႁၵ်ႉလီ လၢပ်ႈလီ ၵၢၼ်ငၢၼ်းငၢႆႈ ၵၢၼ်ငိုၼ်းလီ။ ပေႃးၸိူင်ႉၼၼ် ပေႃးၸိူင်ႉၼၼ်ၵေႃႈ ပေႃးၽႂ်ၶိုၼ်ႈတူၼ်ႈ 63 ၼႆႉ ပွင်ႇဝႃႈ လီၵူႈၵေႃႉၶႃႈ။ ၶိုၼ်ႈတူၼ်ႈ 63 ဢၼ်တီႈ 63 ၼၼ်ႉ ၵႂၢမ်းထႆးၼႆႉ ပိူၼ်ႈဝႃႈ ၶိုၼ်ႈတူၼ်ႈၼႆဝႃႈ။ ၵမ်းၼႆႉ ထႆးတင်းတႆးၼႆႉ ပဵၼ်ပီႈၼွင်ႉၵၼ်။ တႆးၵေႃႈဝႃႈထႆး ထႆးၵေႃႈဝႃႈတႆးၼႃႇ။ တႆးႁဝ်းၼႆႉ ၶဝ်ႁွင်ႉဝႃႈ ထႆးယႂ်ႇၼႃႇ။ တႆးၼႆႉ ၶဝ်ႁွင်ႉဝႃႈ ထႆးယႂ်ႇ။ တႆးၵေႃႈထႆး ထႆးၵေႃႈတႆး ပဵၼ်ပီႈၼွင်ႉၵၼ်။ ၵႂၢမ်းၵေႃႈပွင်ႇၵၼ်။ ပေႃးဝႃႈ ၶိုၼ်ႈတူၼ်ႈၼႆၵေႃႈ မၼ်းၵေႃႈပွင်ႇဢၼ်လဵဝ်ၵၼ်ၼၼ်ႉၼႃႇ။ မၼ်းဢမ်ႇၸႂ်ႈၵႂၢမ်းထႆး မၼ်းဢမ်ႇၸႂ်ႈၵႂၢမ်းတႆး မၼ်းပဵၼ်ၵႂၢမ်းတင်းသွင်ပီႈၼွင်ႉဢႃႈ။ မၼ်းၸႂ်ႈတင်းသွင် ၸႂ်ႈတင်းၵႂၢမ်းတႆး ၸႂ်ႈတင်းၵႂၢမ်းထႆး ၸႂ်ႈတင်းသွင်ၵေႃႉ ၸႂ်ႈတင်းသွင်မိူင်း ၸႂ်ႈတင်းသွင် လၢတ်ႈပွင်ႇၵၼ်။ ၵွပ်ႈပိူဝ်ႈၼၼ်ၼႃႇ ပေႃးဝႃႈ ၶိုၼ်ႈတူၼ်ႈ 63 ၼႆၼႆႉ ပွင်ႇဝႃႈ မဵတ်ႉတႃႇလီၼႃႇ။ 63 ႁၢင်ႈဢဝ်လီဢႃႈ 63 ႁၢင်ႈၵေႃႈလီဢႃႈ။ မိူၼ်ၸိူင်ႉၼင်ႇဝႃႈ တေလၢတ်ႈၼႄ ဢုပမႃႇမၼ်း ပိူင်တႅၵ်ႈမၼ်း တူဝ်ယၢင်ႇမၼ်း 635 6324 639 ၸိူင်ႉၼႆ ဢၼ်တီႈ 63 ၼၼ်ႉ ပိူၼ်ႈဝႃႈ ၶိုၼ်ႈတူၼ်ႈၼၼ်ႉ။ ၵမ်းၼႆႉ ၵႂႃႇၼႂ်းၵၢင်မၼ်းၼႆႉ ၵႂႃႇၼႂ်းၵၢင်မၼ်းၼႆႉ ဢယေးယႂ်ႇ ႁႂ်ႈလီၵူႈတူဝ် ဢၼ်လမ်ႇလွင်ႈ ႁႂ်ႈလီၵူႈတူဝ် ယႃႇႁႂ်ႈပႃးတူဝ်သီလႅင်ၼၼ်ႉၵႃႈၼႃႇ ယႃႇႁႂ်ႈပႃးတူဝ်သီလႅင်။ ယဝ်ႉၵေႃႈ ပေႃးၵႂႃႇလူင်းတီႈပၢႆမၼ်းၼၼ်ႉ ပေႃးၵႂႃႇလူင်းတီႈပၢႆ ႁႂ်ႈပဵၼ် 65 65 ၼႆႉ ၶႅမ်ႉလိူဝ်။ ပေႃးႁႃ 65 ဢမ်ႇလႆႈၵေႃႈ 95 45 15 ၵေႃႈ မၼ်းၵေႃႈပႃး 5 ၼႃႇၼေႃႈ။ ပေႃးသမ်ႉဝႃႈ ႁႃဢမ်ႇလႆႈ ၸိူင်ႉၼႆ ႁႃယၢပ်ႇဝႆႉ လုင်းသြႃႇၼႆၵေႃႈ လႅၵ်ႈတီႈယူႇမၼ်းၼႆႉ လႅၵ်ႈတီႈယူႇမၼ်း လႅၵ်ႈလႆႈတီႈပၢႆၼၼ်ႉၶႃႈၼႃႇ ႁႂ်ႈပဵၼ် 59 54 56 ၵေႃႈယင်းၶႅၼ်းယူႇ ပေႃးဝႃႈပႃး 5 ပေႃးဝႃႈပႃး 5 ပေႃးၸိူင်ႉၼၼ်ၵေႃႈ ဢၼ်ႁဝ်းဝႃႈ မီးသတိ ဢၼ်ဝႃႈၼၼ်ႉ ၵေႃႈတိုၵ်ႉမီးယူႇ၊ မီးသတိ ဢၼ်ဝႃႈၵေႃႈတိုၵ်ႉမီးယူႇ။ ပေႃးဝႃႈႁဝ်းၵႂႃႇသိုဝ်ႉ မၼ်းပႃးၸိူင်ႉလုင်းသြႃႇဝႃႈၼႆၵေႃႈ ယႃႇပေသိုဝ်ႉ ယႃႇပေၸႂ်ႉ ၼႃႇ၊ ယႃႇပေသိုဝ်ႉ ယႃႇပေၸႂ်ႉ။ ပေႃးၸိူင်ႉၼၼ်ၵေႃႈ တေလွတ်ႈၽေး တေဢမ်ႇပၼ်တုၵ်ႉၶႁဝ်း။ မိူၼ်ႁဝ်းၵိၼ်တၢင်းၵိၼ်ဢႃႉ၊ ပေႃးၵိၼ်ႁေ တေပဵၼ်တွင်ႉၵႅၼ်ႇ၊ ပေႃးၵိၼ်ႁေ ပဵၼ်တွင်ႉၸဵပ်းၼႆ ႁဝ်းၵေႃႈယႃႇပေၵိၼ်၊ တွင်ႉႁဝ်းၵေႃႈ တေဢမ်ႇလႆႈၸဵပ်း တေဢမ်ႇလႆႈၵႅၼ်ႇ။ ပေႃးဝႃႈ မၢႆၽူင်းႁဝ်းၵႂႃႇသိုဝ်ႉၼႆၵေႃႈ ပေႃးလီ ႁဝ်းၵေႃႈသိုဝ်ႉ၊ ပေႃးဢမ်ႇလီ ႁဝ်းၵေႃႈယႃႇပေသိုဝ်ႉ။ ႁဝ်းလူဝ်ႇႁၵ်ႉၸႂ်ႁဝ်း၊ ႁဝ်းလူဝ်ႇႁၵ်ႉၸၢတ်ႈပၢၼ်ႁဝ်း။ လိူဝ်သေၸဝ်ႈၵဝ်ႇ ၶိုၼ်းႁၵ်ႉၸဝ်ႈၵဝ်ႇၼႆႉ မၼ်းဢမ်ႇမီးၽႂ်ႁၵ်ႉႁဝ်းလူး၊ မၼ်းဢမ်ႇမီးၽႂ်ႁၵ်ႉႁဝ်းႁေၵေႃႉ။ ဢၼ်ႁၵ်ႉတူဝ်ႁဝ်း ႁၵ်ႉၸႂ်ႁဝ်းၼႆႉ တူဝ်ႁဝ်းၼႆႉၶိုၼ်း ပဵၼ်တူဝ်ႁဝ်းၼႆၵေႃႈ ႁဝ်းလူဝ်ႇၶိုၼ်းလုမ်းလႃးတူဝ်ႁဝ်း၊ ႁဝ်းလူဝ်ႇၶိုၼ်းၸွႆႈၶိုၼ်းတူဝ်ႁဝ်း၊ ႁဝ်းလူဝ်ႇၶိုၼ်းႁဵတ်းႁႂ်ႈတူဝ်ႁဝ်းလႆႈၶျၢမ်းသႃႇ လႆႈၵတ်းယဵၼ် လႆႈလွတ်ႈၽေး လႆႈယူႇလီ ၸိူဝ်းၼႆႉ မၼ်းယူႇတီႈႁဝ်းၶိုၼ်းႁဵတ်းပၼ်တူဝ်ႁဝ်းၶိုၼ်းလႆႈ။ ပေႃးပိူၼ်ႈၼႆႉ ပိူၼ်ႈမႃးႁဵတ်းပၼ်ၼႆႉ မၼ်းဢမ်ႇမိူၼ်ၼင်ႇၸႂ်၊ ဢၼ်ၼၼ်ႉပဵၼ်ပိူၼ်ႈ။ ပေႃးၸႂ်ႁဝ်းၶိုၼ်းႁဵတ်းပၼ်တူဝ်ႁဝ်း မၼ်းၸင်ႇၵွႆႈၶႅမ်ႉလိူဝ်ပိူၼ်ႈ။ တူဝ်ၵဝ်ႇပဵၼ်တီႈပိုင်ႈတူဝ်ၵဝ်ႇ ပိူၼ်ႈဝႃႈၼၼ်။ ၸွင်ႇလီၶႃႈ။ 0989956342။ လီၶႃႈ လီၶႃႈ။ ဢထိပ်ႉပႄႇၵေႃႈ 098 ၼႃႇ၊ 098 ၼႆႉ ၵႂႃႇတၢင်းလႂ်ၵေႃႈ လွတ်ႈၽေး သုၼ်ပႃးၼေႃႈ။ 9889 ၼႆႉ ၵႂႃႇတၢင်းလႂ် လွတ်ႈၽေး ယဝ်ႉၵေႃႈ မီးငိုၼ်းၼမ်။ 989 လႆႈငိုၼ်းၵွၼ်ႈယႂ်ႇ၊ 989 ၼႆႉ လႆႈငိုၼ်းၵွၼ်ႈယႂ်ႇၶႃႈ။ 899 ၵျူဝ်ႇၶႅင် ၵႂႃႇတၢင်းလႂ်ၵေႃႈ လွတ်ႈၽေး၊ ၵႂႃႇၵေႃႈ လွတ်ႈၽေး၊ မႃးၵေႃႈ လွတ်ႈၽေး။ 995၊ 995 ၼႆႉ ပိူၼ်ႈဝႃႈ ၸဝ်ႈထွတ်ႈၸဝ်ႈမျၢတ်ႈ ပႂ်ႉပႃးႁဝ်းတႃႇသေႇ။ မိူၼ်ၼင်ႇႁဝ်းၵႂႃႇထိူၼ်ႇၵႂႃႇၶိူဝ်း ၽီၵေႃႈဢမ်ႇလွၵ်ႇ ၽဵတ်ႇၵေႃႈဢမ်ႇလွၵ်ႇ ၼၼ်ႉၼႃႇ ပိူၼ်ႈဝႃႈ ၸဝ်ႈထွတ်ႈၸဝ်ႈမျၢတ်ႈ ပႂ်ႉပႃးႁဝ်း။ ၸဝ်ႈထွတ်ႈၸဝ်ႈမျၢတ်ႈၵေႃႈ မိူၼ်ၼင်ႇတႆးႁဝ်း တႆးႁဝ်းၼပ်ႉထိုဝ်ၼၼ်ႉၼႃႇ။ တႆးႁဝ်းၼႆႉ ပေႃးတေႁဵတ်းသင်ၼႆ ၵႆႉလၢတ်ႈဝႃႈ ပိုင်ႈၵုင်ႇၽြႃး ပိုင်ႈၵုင်ႇတြႃး ပိုင်ႈၵုင်ႇသင်ႇၶႃႇ ပိုင်ႈၵုင်ႇသြႃႇသမႃး ပိုင်ႈၵုင်ႇၶူးဝႃးဢႃႇၸၢၼ်ႇ ပိုင်ႈၵုင်ႇပေႃႈၵုင်ႇမႄႈ ပိုင်ႈၵုင်ႇၸဝ်ႈလီၽီမျၢတ်ႈ ႁဵတ်းမိူၼ်ၸွင်ႈလူင်လီ ထီးလူင်ၵၢင်ႈ ႁူမ်ႇႁၢင်ႈမုင်းႁူဝ် ႁူမ်ႇတူဝ်မုင်းၶိင်း ႁႂ်ႈၶႃႈလႆႈယူႇလီလွတ်ႈၽေးသေၵမ်းၶႃႈ။ သႃႇထု သႃႇထု ဝႃႈၸိူင်ႉၼၼ်ၼႃႇ။ မိူဝ်ႈႁဝ်းၵေႃႉလဵၵ်ႉ မိူဝ်ႈႁဝ်းတိုၵ်ႉပဵၼ်လုၵ်ႈဢွၼ်ႇ ပႆႇမေႃလိၵ်ႈၼႆႉ ပေႃႈမႄႈႁဝ်းသွၼ်ပၼ်ၼႃႇ ဝႃႈၸိူင်ႉၼၼ်လူး။ ပိုင်ႈၵုင်ႇၽြႃး ပိုင်ႈၵုင်ႇတြႃး ပိုင်ႈၵုင်ႇသင်ႇၶႃႇ ပိုင်ႈၵုင်ႇသြႃႇသမႃး ပိုင်ႈၵုင်ႇပေႃႈၵုင်ႇမႄႈ ၼႃႇ ယွၼ်းႁႂ်ႈလႆႈယူႇလီၵိၼ်ဝၢၼ် လွတ်ႈၽေးလွတ်ႈယၢၼ်ႇ ၽေးၵၢင်းယၢၼ်ႇၵၢင်း။ သမ်ႉသွၼ်ၵႂၢမ်းမၢၼ်ႈပၼ်ႁႂ်ႈၵွၼ်ႇ။ ၵႂၢမ်းမၢၼ်ႈၼႃႇ သွၼ်ပၼ်တႄႇမိူဝ်ႈပႆႇႁူႉႁင် ဝႃႈႁိုဝ်ၼႆ ၵႂၢမ်းမၢၼ်ႈ။ သူႇတေႃႇၵွင်းႁႂ်ႈလႆႈပွင်းၽေႃႇ သူႇတေႃႇမျၢတ်ႈႁႂ်ႈလႆႈလၢတ်ႈတေႃႇ သူႇတေႃႇဢွမ်ႇၵွင်း ယႃႇပေႁႂ်ႈလႆႈပွင်းၽေႃႇ သူႇတေႃႇဢွမ်ႇမျၢတ်ႈ ယႃႇပေႁႂ်ႈလႆႈလၢတ်ႈတေႃႇၼႃႇ။ ပႆႇႁူႉၸၵ်းမၢၼ်ႈၼႃႇ ၵႂၢမ်းမၢၼ်ႈၼႆႉ မေႃတႄႇမိူဝ်ႈၵေႃႉလဵၵ်ႉဢႃႈ ပေႃႈမႄႈသွၼ်ပၼ်ၼႃႇၼေႃႈ။ ပေႃႈၶဝ်မႄႈၶဝ်ၵေႃႈ မေႃမႃးႁႂ်ႈၼၼ်ၼႃႇ။ မၼ်း ၵူၼ်းတႆးႁဝ်းၼႆႉ ဢၼ်မေႃပိင်ႇၺႃႇၼႆႉ မိူဝ်ႈၵူႈပွၵ်ႈၼႆႉ ၵႂႃႇသွၼ်မိူင်းမၢၼ်ႈဝႃႈ၊ ၵႂႃႇသွၼ်မၼ်းတလေးဝႃႈ၊ ၵႂႃႇသွၼ်ၵႃႈၸၢတ်ႈၵႃႈသႅင်ၵေႃႈ ဢဝ်ပိင်ႇၺႃႇမၢၼ်ႈမႃး။ ၵမ်းၼႆႉ ႁႂ်ႈလႆႈၵႂၢမ်းမၢၼ်ႈမႃးၼႃႇ၊ ၵႂၢမ်းမၢၼ်ႈႁႂ်ႈၸပ်းမႃးၸွမ်း မႃးသွၼ်ပၼ်တႆးႁဝ်းဝႃႈ သူႇတေႃႇၵွင်းႁႂ်ႈလႆႈပွင်းၽေႃႇ သူႇတေႃႇမျၢတ်ႈႁႂ်ႈလႆႈလၢတ်ႈတေႃႇၼႃႇ။ ပေႃးပဵၼ်ၵႂၢမ်းတႆးၵေႃႈ ပိူၼ်ႈဝႃႈ ၵူၼ်းလီၼၼ်ႉၵႃႈ၊ ၵူၼ်းလီႁႂ်ႈလႆႈလၢတ်ႈတေႃႇ၊ ၵူၼ်းဢမ်ႇလီ ယႃႇပေႁႂ်ႈလႆႈလၢတ်ႈတေႃႇ။ ၶဝ်သမ်ႉဝႃႈ ၵူၼ်းလီၼႆႉ ၶဝ်သမ်ႉဝႃႈ သူႇတေႃႇၵွင်းၼႆၼၼ်ႉ။ မီးမႃးၸိူင်ႉၼၼ်ၼႃႇ။ မၼ်းၼႃႇ ပိူၼ်ႈႁွင်ႉဝႃႈ ၸဝ်ႈလီၽီမျၢတ်ႈ ၸဝ်ႈထွတ်ႈၸဝ်ႈမျၢတ်ႈၵေႃႈ ပဵၼ်ၸိူင်ႉၼၼ်ၼႃႇ။ ပေႃးၽႂ်မီး 95 59 ၼႆႉ 995 559 959 ၸိူဝ်းၼႆႉ ပိူၼ်ႈႁွင်ႉဝႃႈ ၸဝ်ႈထွတ်ႈၸဝ်ႈမျၢတ်ႈ ပႂ်ႉပႃးပၼ်ဝႃႈ။ ၵမ်းၼႆႉ ပေႃးၼၼ် မီးတူဝ်ၼပ်ႉ 959 ၼႆႉ ၶႅမ်ႉထူၼ်ႈၼႃႇ။ ပေႃးၼၼ် မီးတူဝ်ၼပ်ႉ 959 ၼႆႉ ၵႂႃႇတၢင်းလႂ်ၵေႃႈ လွတ်ႈၽေး၊ ၵႂႃႇၵေႃႈလွတ်ႈၽေး မႃးၵေႃႈလွတ်ႈၽေး။ ယဝ်ႉၵေႃႈ ပဵၼ်ၵူၼ်းၸႂ်ၶျၢမ်းသႃႇၼႃႇၵူၺ်း။ ပေႃးၽႂ်ၸႂ်သုၵ်ႉသၵ်ႉၼႃႇ၊ ပေႃးၽႂ်ၸႂ်သုၵ်ႉသၵ်ႉ ႁႂ်ႈသူၸဝ်ႈၵႂႃႇသိုဝ်ႉ 959 မႃးၸႂ်ႉပဵၼ်မၢႆၽူင်းၼႃႇ။ ၸႂ်လီ ၸႂ်ၵျေႃႇ ၸႂ်သိူဝ်း တႃႇသေႇၼႆ။ ဢၼ်ၼႆႉၵေႃႈ တွင်းၵၼ်ဝႆႉၼႃႇ။ ၵမ်းၼႆႉႁမ်ႉ ပီႈၼွင်ႉမိူင်းတႆးႁဝ်းၼေႃႈ၊ ပီႈၼွင်ႉမိူင်းတႆးႁဝ်း တီႈပိူၼ်ႈတိုၵ်းၵၼ်ၼၼ်ႉၼႃႇ တီႈပိူၼ်ႈတိုၵ်းၵၼ်မၢင်ၵၼ်ၼႃႇ ၼမ်ႉၶမ်းဝႃႈ ဢလႂ်ႁူႉၼႃႇ ဢၼ်တီႈမၢင်ၵၼ်ၵူႈဝၼ်းၵူႈဝၼ်းၼၼ်ႉၼႃႇ တီႈပိူၼ်ႈတိုၵ်းၵၼ်ယိုဝ်းၵၼ်ၼၼ်ႉၼႃႇ လူဝ်ႇၵႂႃႇသိုဝ်ႉမၢႆၽူင်း 989 မႃးၸႂ်ႉၼႃႇ။ ပေႃးၽႂ်မီးမၢႆၽူင်း 989 ၼႃႇ ဢၵျူဝ်းၼႆႉ မီးငိုၼ်းၼမ် မီးငိုၼ်းၵိၼ် မီးငိုၼ်းၸႂ်ႉတႃႇသေႇ မီးပႃႇရမီႇ မီးဢမ်းၼၢတ်ႈ ယဝ်ႉၵေႃႈ မၢၵ်ႇႁႂ်ႈတူၵ်းၵေႃႈလႆႈတူၵ်းဢႃႉ မၼ်းဢမ်ႇတိူဝ်ႉႁဝ်း မၼ်းဢမ်ႇတိူဝ်ႉႁဝ်း မၢၵ်ႇၵွင်ႈၵေႃႈဢမ်ႇတိူဝ်ႉ မၢၵ်ႇလူင်ၵေႃႈဢမ်ႇတိူဝ်ႉ လွတ်ႈၽေးလီၼႃႇ။ ဝၼ်းၼၼ်ႉ မီးၵေႃႉ ထူဝ်းမႃးထၢမ် မႃးထၢမ်လုင်းသြႃႇ မိူဝ်ႈပိူၼ်ႈတိုၵ်ႉယိုဝ်းၵၼ်မႂ်ႇမႂ်ႇၼႃႇ ထူဝ်းမႃးထၢမ်ဝႃႈ ႁႂ်ႈၵူၼ်းမိူင်းလွတ်ႈၽေးၼႆႉ တေႁိုဝ်ၼႆ။ လုင်းသြႃႇၵေႃႈဝႃႈ ၸဝ်ႈထၢဝ်ႉဝဵတ်ႉသုဝၼ်းၼႆႉၼႃႇ ၸဝ်ႈထၢဝ်ႉဝဵတ်ႉသုဝၼ်းၼႆႉ ပေႃးၸၢၵ်ႇၶၢႆ 1 သူႇၼႆႉ 100,000 ဢိူဝ်ႈ 100,000 ငိုၼ်းမၢၼ်ႈဢိူဝ်ႈ ဝႃႈၼႆၼႃႇ။ 1 သူႇၼႆႉ တူၵ်း 100,000 ၽွမ်ႉၵၼ်ပူႇၸႃႇမိူဝ်းဝႆႉ ဝႆႉၼႂ်းႁိူၼ်းၵေႃႈ လွတ်ႈၽေးတင်းႁိူၼ်း ဝႆႉၸပ်းတူဝ်ၵေႃႈ ၵေႃႉလႂ်သွင်ႇၵေႃႈ ၵေႃႉၼၼ်ႉလွတ်ႈၽေးဢိူဝ်ႈ ၼႆၵႃႈ။ ႁၢႆသႅပ်းႁေ ၶိုၼ်းလၢတ်ႈငိုၼ်းသႅၼ် ႁၢႆသႅပ်းဢႃႈ ဢလူဝ်း မိူဝ်ႈပႆႇလၢတ်ႈငိုၼ်းသႅၼ်ၼၼ်ႉ တႄႉ ထူဝ်းမႃးၵူႈဝၼ်းၵူႈဝၼ်း ဢုပ်ႇပေႃးၶႃႈၼႃႇ။ ၵေႃႈထိုင်ဝႃႈ ၼိုင်ႈၵေႃႉ ၼိုင်ႈဢၼ် 100,000 ၼႆတႄႉ ပေႃးလၢတ်ႈၶိူဝ်းငိုၼ်းသႅၼ်ၼႆႉ ဢဝ်ဢႃႈ ၼႃႇ။ တႄႇမိူဝ်ႈၼႆႉတႄႉ ဢမ်ႇလၢတ်ႈဢႃႈ ၶိူဝ်းငိုၼ်းသႅၼ်ၼႃႇ ပေႃးသူဝႃႈ ၵႃႈၼႃႇ သႅၼ်ၼႆႉ ၵႃႈၼႃႇၵေႃႈ ႁႂ်ႈသူၵႂႃႇသိုဝ်ႉမၢႆၽူင်း ႁႂ်ႈပဵၼ် 989 ၼႃႇ 989 ပေႃးမီးၵႃႈၼၼ်ႉၵေႃႈ ပေႃးၼႃႇ သိုဝ်ႉမႃးၸႂ်ႉ 989 ဢမ်ႇသိုဝ်ႉ ဢၼ် 989 ၼႆႉ ႁဝ်းႁေႃႈၵႃးၵေႃႈ လွတ်ႈၽေးၼႃႇ ႁေႃႈၵႃး ႁေႃႈသင်ႇၵႄႇ ၵႂႃႇၸွမ်းတႃႈၸွမ်းတၢင်း ၸိူဝ်းၼႆႉၵေႃႈ လွတ်ႈၽေးၼႃႇ ၽေးလူတ်ႉ ၵႃးတမ် ၵႃးပိၼ်ႈ မီးၵေႃႈ မီးလႃးလႃး ၼႃႇ မၼ်းမီးယူႇလၢႆၵူႈ ထွမ်ႇဝႆႉလီလီ ဢမ်ႇၸႂ်ႈဝႃႈမီးၵူႈလဵဝ် မီးယူႇၼမ် ၵႃႈလႆႈၵူႈလႂ်ၵေႃႈ ဢဝ်ၵူႈၼၼ်ႉၼႃႇ ၼႃႇ လႆႈၵူႈလႂ်ၵေႃႈ ဢဝ်ၵူႈၼၼ်ႉ။ ၵူႈၼိုင်ႈၼႆႉ ပွင်ႇဝႃႈ 989 ၼႆႉလႄႈ ၵူႈထီႉၼိုင်ႈၼေႃႈ။ ဢၼ်ၼႆႉၵေႃႈ ပေႃးယဝ်ႉ ပေႃးလႆႈၵႃႈၼႆႉၵေႃႈ ၵမ်းၼႆႉ ထႅင်ႈၵူႈၼႃႇ ထႅင်ႈၵူႈ ဢၼ်ၼႆႉႁႃငၢႆႈ 959 ၼႃႇ 959 ၼႆႉၵေႃႈ လွတ်ႈၽေးလီၼႃႇ ပၢႆသလိူဝ်လွတ်ႈၽေး သမ်ႉလၢပ်ႈလီ သမ်ႉၸႂ်ၵျေႃႇၼႃႇ မၼ်းမိူၼ်ၵၼ်ၼေႃႈ တွင်းဝႆႉလီလီၼႃႇ။ ပေႃးဝႃႈ 989 ၼႆႉ မီးပႃႇရမီႇ မီးဢမ်းၼၢတ်ႈ မီးငိုၼ်းမီးၶမ်းၼမ် လွတ်ႈၽေးၼႃႇ 989 ၼႆႉၼႃႇ ဢထိပ်ႉပႄႇၵႂႃႇၸိူင်ႉၼၼ်။ ၵမ်းၼႆႉ ပေႃးဝႃႈ 959 ၼႆႉသမ်ႉ တူဝ်ၵျေႃႇၸႂ်ၵျေႃႇ လၢပ်ႈလီ ၸႂ်လီ လွတ်ႈၽေးၼႃႇ ဢထိပ်ႉပႄႇၵႂႃႇၸိူင်ႉၼႆ။ ၵမ်းၼႆႉသမ်ႉ မီးထႅင်ႈ 995 ၵေႃႈလႆႈ 599 ၵေႃႈလႆႈ။ သူၸဝ်ႈ ပေႃးၽႂ်ငိၼ်းၵေႃႈ ဢုပ်ႇၵၼ်လၢတ်ႈၵၼ် သိုဝ်ႉပၼ်ၵၼ်ၸႂ်ႉၼႃႇ။ ၵူၼ်းႁဝ်းၼႆႉ ၵိူတ်ႇမႃး တႃႇတေပဵၼ်ၵူၼ်းၼႆႉ ယၢပ်ႇၼႃႇ။ ပေႃႈႁဝ်းမႄႈႁဝ်း ၵၼ်ႇလဵင်ႉယႂ်ႇတုမ်ႇလႃး တႃႇတေပဵၼ်ၵူၼ်းမႃးၼႃႇ။ ပိူၼ်ႈၸင်ႇမႃးတိုၵ်းၵၼ်ၼႃႇ မၼ်းပွင်တၢႆၵၼ်ၼႆ သေလၢႆၼႃႇ။ မၼ်းပဵၼ်ၵူၼ်းမိူင်းတႆးႁဝ်းၵူၺ်းၼႃႇ။ ပလွင်ၵေႃႈ ပဵၼ်ၵူၼ်းမိူင်းတႆးၵူၺ်း၊ ဝႃႉၵေႃႈ ၵူၼ်းမိူင်းတႆးၵူၺ်း၊ ၵူဝ်းၵၢင်ႉၵေႃႈ ၵူၼ်းမိူင်းတႆးၵူၺ်း။ ႁဝ်းပဵၼ်ၵူၼ်းႁိူၼ်းလဵဝ်ၵၼ် ၵူၼ်းမိူင်းလဵဝ်ၵၼ် ႁဝ်းလူဝ်ႇမေႃႁၵ်ႉၵၼ်။ ၽႂ်လႂ်တၢႆၵေႃႈ ႁဝ်းသုမ်းၼႆႉ။ ပေႃးၵႂၢမ်းထႆးၼႆႉ ပိူၼ်ႈဝႃႈ ပသႃးၵွၼ်းၼႆႉ မီးၵႃႈၶၼ်ၼႃႇ။ ပသႃးၵွၼ်းၼႆႉၼႃႇ ပသႃးၵွၼ်းၼႆႉ ပွင်ႇဝႃႈ ၵူၼ်းမိူင်းၼၼ်ႉၼႃႇ။ ၵူၼ်းမိူင်းၼႆႉ ပေႃးမီးၼမ်ၼႆ ႁဝ်းတေၶိုၼ်ႈယႂ်ႇမႂ်ႇသုင်။ မိူၼ်ၼင်ႇမိူင်းၶႄႇၼႆႉ ပိူၼ်ႈမီးႁဵင်လၢၼ်ႉၼေႃႈ။ ၽႂ်ၵေႃႈ ၶႂ်ႈဢဝ်တၢင်းၶၢႆ ၵႂႃႇၶၢႆတေႃႇမိူင်းမၼ်းၼေႃႈ။ ပေႃးၽႂ်လႆႈၵႃႉလႆႈၶၢႆတေႃႇမိူင်းမၼ်းၼႆ ပဵၼ်ၵူၼ်းမီးၼႃႇ။ ၵွပ်ႈပိူဝ်ႈဝႃႈ ၵူၼ်းမိူင်းမၼ်းၼမ်ၼႃႇၼေႃႈ။ မိူင်းတႆးႁဝ်း တေမီးယူႇ တမ်ႇထိုင်ပၢၵ်ႇလၢၼ်ႉၼေႃႈ။ ပသႃးၵွၼ်းၵေႇ ႁဝ်းလူဝ်ႇမေႃႁၵ်ႉၵၼ်ၼႃႇ၊ လူဝ်ႇမေႃႁၵ်ႉၵၼ် ယႃႇႁႂ်ႈတၢႆ။ ပေႃးႁဝ်းမီးပသႃးၵွၼ်းၼမ် ပေႃးမီးၵူၼ်းမိူင်းၼမ်ၼႆ ပိူၼ်ႈၵေႃႈၶႂ်ႈမႃးႁဵတ်းၵေႃႉႁဝ်း ပိူၼ်ႈၶႂ်ႈမႃးၵႃႉမႃးၶၢႆတေႃႇႁဝ်း ႁဝ်းတေႁဵတ်းၵၢၼ်မၢၵ်ႈမီးၶိုၼ်ႈယႂ်ႇဝႆး ပိူၼ်ႈတေသၢင်ႈၵၢၼ်ပၢႆးမၢၵ်ႈမီး ပဵၼ်မႁႃႇဢမ်းၼၢတ်ႈ တၢင်းၵႃႉၶၢႆၵၢၼ်မၢၵ်ႈမီးၼႆႉ ပိူၼ်ႈတူၺ်းၵူၼ်းမိူင်းၼႆႉ ပေႃးၵူၼ်းမိူင်းၼမ်ၼႆႉ ပိူၼ်ႈၶႂ်ႈႁဵတ်းၵေႃႉ ပေႃးၵူၼ်းမိူင်းႁဝ်းၼမ်ၼႆႉ ပိူၼ်ႈၶႂ်ႈႁဵတ်းၵေႃႉႁဝ်း ပိူၼ်ႈဢဝ်သင်မႃးၶၢႆၵေႃႈ ၶၢႆလႆႈၼမ်ၼၼ်ႉၼႃႇ လႆႈငိုၼ်းၼမ်။ ပေႃးၵူၼ်းႁဝ်းၵႄႇ ပိူၼ်ႈၵေႃႈဢမ်ႇပေႃးဝႆႉ ဢယေး ႁဝ်းလူဝ်ႇမီးၼမ်ၼမ် ႁႂ်ႈလႆႈယူႇလီၵိၼ်ဝၢၼ် ၵူႈၵေႃႉၵူႈၵူၼ်းၼႃႇ ႁႂ်ႈလွတ်ႈၽေးၵူႈၵေႃႉၵူႈၵူၼ်း။ မိူဝ်ႈၼႆႉၵေႃႈ ဢဝ်တူဝ်ၼပ်ႉ ဢၼ်လွတ်ႈၽေးမႃးပၼ်ႁႂ်ႈၵွၼ်ႇ။ 083 932 2911 ဢၼ်ၼႆႉ ၸႂ်ႉလႆႈၶႃႈ ၸႂ်ႉလႆႈ။ ၵူၼ်းတီႈမီးတူဝ်ၼိုင်ႈၼႆႉ မီးတၢင်းမၼ်ႈၸႂ် မၼ်ႈၸႂ်။ ပေႃးႁဝ်းဢမ်ႇမီးတူဝ်ၼိုင်ႈၼႆႉ ႁဝ်းဢမ်ႇမီးတၢင်းမၼ်ႈၸႂ်။ ပေႃးပဵၼ်ၵူၼ်းၸၢႆးတႄႉ လူဝ်ႇလႆႈမီးၼိုင်ႈႁႂ်ႈတူဝ်ၼႆႉ ၶႅမ်ႉဢႃႈ။ ပေႃးဝႃႈမီးတၢင်းမၼ်ႈၸႂ် တေလၢတ်ႈၵႂၢမ်းၵေႃႈမၼ်ႈၸႂ် တေႁဵတ်းသင်ၵေႃႈမီးတၢင်းမၼ်ႈၸႂ်။ ပေႃးပႃးတူဝ်ၼိုင်ႈၼႆႉ မၼ်ႈၸႂ်။ 44532 9169 ဢၼ်ၼႆႉၶႅမ်ႉဢႃႈ။ 44 ၼႆႉ ပဵၼ်ၵူၼ်းမေႃဢုပ်ႇမေႃလၢတ်ႈၼႃႇ။ 45 ၼႆႉ ပဵၼ်ၵူၼ်းမီးသတိပၺ်ႇၺႃႇ။ 53 ၼႆႉ မီးဢမ်းၼၢတ်ႈ မီးပႃႇရမီႇ လုၵ်ႈၼွင်ႉႁၵ်ႉ လုၵ်ႈၼွင်ႉၸွႆႈလိူဝ်ၵၢၼ်ငၢၼ်း ၵၢၼ်ငၢၼ်းၶိုၼ်ႈယႂ်ႇမႂ်ႇသုင်ၼႃႇ 53 ၼႆႉၼႃႇ။ 32 ဢၸုၼ်းလီၼႃႇ။ 29 ႁၢင်ႈလီၼႃႇ ပၢႆးဝူၼ်ႉၶႅမ်ႉ။ 91 19 ၼႆႉ ၸိုဝ်ႈသဵင်လင် ၵူၼ်းႁူႉၸၵ်းငၢႆႈ။ 1661 ပဵၼ်ၵူၼ်းမီးပၵ်းပိူင်လီ မီးၸီးၵၢၼ်းလီ။ 6996 လႆႈငိုၼ်းလီၶႃႈ။ ၸူမ်းဢဝ်ၶႃႈၼႃႈ။ မိူဝ်ႈလဵဝ်ၵေႃႈ မႃးလၢတ်ႈတေႃႇၵၼ် ဢၼ်မီးပီႈၼွင်ႉယွၼ်းမႃးဝႃႈ လၢတ်ႈၼႄႁႂ်ႈဢၼ်လူး မၢႆၽူင်းဢၼ်ၶႅမ်ႉၶႅမ်ႉၼႆႉ တႅမ်ႈၼႄမႃးႁႂ်ႈလူး တေလႆႈႁူႉၸၵ်းဝႆႉ တေလႆႈႁႂ်ႈပဵၼ်ၵုသူဝ်ႇတႃႇၼႆဝႃႈ။ ပေႃးသြႃႇၵေႃႈ တႅမ်ႈလူင်းၵႂႃႇၼႄဢႃႈ ၼၼ်ႉၼႃႇ တႅမ်ႈဝႆႉတီႈမိူဝ်ႈၼႆႉၼၼ်ႉ ၵေႃႈၽႂ်ၶႂ်ႈႁၼ်ၵေႃႈ တူၺ်းဢဝ်ၵူၺ်းၼႃႇ တႅမ်ႈၼႄဢဝ်လူး။ 061 995 7985 ၼႆႉ ၶႅမ်ႉၸႃႉၼႆႉ။ ၵေႃႈၼႆႉၼႆႉၼႃႇ 61 မီးၸီးၵၢၼ်းလီ၊ 19 ၵူၼ်းႁူႉၸၵ်းငၢႆႈ၊ 995 ၼႆႉ လွတ်ႈၽေး ၵႂႃႇတၢင်းလႂ်လွတ်ႈၽေး 995 ၼႆႉ ၸႂ်လီၸွမ်း ၸႂ်ၵျေႃႇၸွမ်းၼႃႇ။ 57 ပဵၼ်ၵူၼ်းၵႆႉဢုပ်ႇၵႆႉလၢတ်ႈၼႆႉ။ 79 ၼႆႉ ၶၢႆၽႃႇရႃႇ ၶၢႆၶူဝ်းသွင်ႇ ၶၢႆလၵ်းၽွႆးၸိူဝ်းၼႆႉ ၶႅမ်ႉၼႃႇၼႃႇ။ ၶၢႆၶွင်ၵဝ်ႇၶွင်မွၼ်း ၵူႈပွၵ်ႈဢႃႈ 79 ၼႆႉ။ 98 89 မီးပႃႇရမီႇ မီးဢမ်းၼၢတ်ႈ ၼႃႇ။ 85 58 ပဵၼ်ၵူၼ်းလၵ်းလႅမ်။ 85 ၼႆႉ လၵ်းလႅမ်မိူၼ်ၼင်ႇ ဢၢႆႈၸွၵ်ႇၸၢင်ႈပႅတ်ႉဢႃႈ။ ဢၢႆႈၸွၵ်ႇၸၢင်ႈပႅတ်ႉၼႆႉ လၵ်းလႅမ်လိူဝ်ပိူၼ်ႈၼႃႇ ပိူၼ်ႈဢဝ်တႆးႁဝ်းၼႆႉၼႃႇ လၵ်းလႅမ်ဢႃႈ။ ၵူၼ်းလၵ်းလႅမ် ပိူၼ်ႈႁွင်ႉဝႃႈ တၼ်းၵူၼ်းတၼ်းၵဵမ်း မိူၼ်ၼၼ် ပဵၼ်ၵူၼ်းလၵ်းလႅမ်။ ပိူၼ်ႈဢဝ်ၵႂႃႇပိၼ်ႇပဵၼ်ၽႃႇသႃႇတၢင်ႇမဵဝ်းႁႂ်ႈတူၺ်း ဢၢႆႈၸွၵ်ႇၸၢင်ႈပႅတ်ႉၼႆႉ မီးလၢႆမိူင်းဢႃႈ။ ႁဝ်းၶိုၼ်းႁၼ်ၶိုၼ်းၼႃႇ ႁဝ်းၶိုၼ်းႁၼ်ၶိုၼ်းၼႂ်းၾဵတ်ႉပုၵ်ႉၼႆႉလႄႈ ၼႂ်းယူႇထုပ်ႉၼႆႉလႄႈ။ ဢၢႆႈၸွၵ်ႇၸၢင်ႈပႅတ်ႉၼႆႉ ဢဝ်ၵႂႃႇပိၼ်ႇၵႂၢမ်းႁၢင်ႈၼႆႉၼႆႉ ပိူၼ်ႈၵေႃႈပိၼ်ႇပဵၼ်ၵႂၢမ်းပိူၼ်ႈႁႂ်ႈထွမ်ႇၼႃႇ။ ဢၢႆႈၸွၵ်ႇၸၢင်ႈပႅတ်ႉၼႆႉ လၵ်းလႅမ်လိူဝ်ပိူၼ်ႈဢႃႈ သွၼ်ၵူၼ်းႁဝ်းလႅတ်း သွၼ်ၵူၼ်းႁဝ်းလၵ်း လူဝ်ႇလႆႈလၵ်းလႅမ် လူဝ်ႇလႆႈလႅတ်းသႅဝ်းၼႃႇ။ ၵူၼ်းႁဝ်းၼႆႉ လူဝ်ႇလႆႈၶတ်းၸႂ် လူဝ်ႇလႆႈမီးတၢင်းၶတ်းၸႂ်ၼၼ်ႉၼႃႇ ထီႉၼိုင်ႈၼႆႉ။ မီးၽလႃးလီၵေႃႈ ပေႃးဢမ်ႇမီးတၢင်းၶတ်းၸႂ်ၵေႃႈ ဢမ်ႇၶိုၼ်ႈယႂ်ႇ။ သမ်ႉယႃႈယႃၵတ်ႉၵေႃႈ ပေႃးဢမ်ႇၶတ်းၸႂ်ၵေႃႈ ဢမ်ႇၶိုၼ်ႈယႂ်ႇ။ မီးသင်လီၵေႃႈယဝ်ႉ မီးၶူဝ်းသွင်ႇလီၵေႃႈယဝ်ႉ ပေႃးဢမ်ႇမီးတၢင်းၶတ်းၸႂ်ၵေႃႈ ဢမ်ႇၶိုၼ်ႈယႂ်ႇ။ ဢၼ်လမ်ႇလွင်ႈလိူဝ်ပိူၼ်ႈၼႆႉ လူဝ်ႇတၢင်းၶတ်းၸႂ် လူဝ်ႇၶတ်းၸႂ် ႁႂ်ႈၶိုၼ်ႈယႂ်ႇမႂ်ႇသုင်။ ၶႅမ်ႉယဝ်ႉ ႁႂ်ႈၶႅမ်ႉထႅင်ႈ၊ မၢၵ်ႈမီးယဝ်ႉ ႁႂ်ႈမၢၵ်ႈမီးထႅင်ႈ၊ ၶိုၼ်ႈယႂ်ႇ ႁႂ်ႈၶိုၼ်ႈယႂ်ႇထႅင်ႈ၊ လီယဝ်ႉ ႁႂ်ႈလီထႅင်ႈ ၸိူင်ႉၼႆ လူဝ်ႇလႆႈၶတ်းၸႂ်။ ပေႃးဢမ်ႇၶတ်းၸႂ်ၼႆ ဢမ်ႇၶိုၼ်ႈယႂ်ႇ။ ယူႇတီႈၵဝ်ႇတီႈလဵဝ်ၵူၺ်း။ 0932934288 ဢၼ်ၼႆႉၸႂ်ႉလႆႈၶႃႈၼႃႈ၊ ၸႂ်ႉလႆႈၶႃႈ။ 08221453364 ဢၼ်ၼႆႉတႄႉမီး 21 ၼေႃႈ၊ 21 တႄႉ ၵေႃႈပႆႇၶႅမ်ႉ။ ဢေႃႈၶႃႈ၊ 09795694261 ဢၼ်ၼႆႉၶႅမ်ႉဢေႃႈၶႃႈ။ 09429626597 ဢၼ်ၼႆႉၵေႃႈၶႅမ်ႉဢေႃႈၶႃႈ။ 09664094455 ၸႂ်ႉလႆႈၶႃႈ။ 0815708896 ဢၼ်ၼႆႉႁႃမႂ်ႇၼႃႈ။ ပဵၼ်မုၼ်ၸဝ်ႈၼင်ႈတြႃးဝႃႈ ထူဝ်းမႃးႁႃလုင်းသြႃႇ။ ပဵၼ်မုၼ်ၸဝ်ႈၼင်ႈတြႃး။ မုၼ်ၸဝ်ႈၼႆႉ ၼင်ႈတြႃးၵႆႉၼႃႇ၊ ၼင်ႈၵမ်ႇမထၢၼ်းၼႆႉၵႆႉၼႃႇ။ ပဵၼ်ယေႃးၵႃႇ ၵူၼ်ႈၵူၼ်ႈၶိုၼ်ႈၶိုၼ်ႈ ပဵၼ်ၶိုၼ်ႈပဵၼ်ၶႅင် လႆႈပိူၼ်ႈၸႂ်ႉပိူၼ်ႈယဵပ်ႇ။ ဢလူဝ်း ႁဵတ်းသင်ဢႃႈ ႁဵတ်းတၢင်းလီသမ်ႉ ပေႉဝေႇတၼႃႇ ပေႉၼမ်ဢေႈ လုင်းသြႃႇ ၼႆဝႃႈ။ ၼင်ႈတြႃးတႄႉၵႆႉၼႃႇ တေဝႃႈယေႃးၵႃႇၼမ်ၼႃႇ ပဵၼ်ၶိုၼ်ႈပဵၼ်ၶႅင် ၼႆဝႃႈ။ ၵမ်းၼႆႉ လုင်းသြႃႇထၢမ်ဝႃႈ ၸဝ်ႈႁဝ်း မၢႆၽူင်းၸဝ်ႈႁဝ်း ဝႃႈႁိုဝ်ၶႃႈၼႆ။ မၼ်းဝႃႈ 707 ၼႆဝႃႈ။ 707 ၼႆ။ ပေႃး 07 တႄႉ ဢမ်ႇလႆႈၼႆၶႃႈ။ ပေႃးမီး 07 ၼႆ ယေႃးၵႃႇၼမ်ၼႃႇ ၼႆ။ ဝႃႈၼၼ်ၼႄႇ ၼႆဝႃႈ။ ဢႃႇယူႇ မၢႆၽူင်းၼႆႉ မၼ်းသႅင်ႇၵပ်းၵူၼ်းႁဝ်းၼႆ သႅင်ႇႁႃႉၼႆ သႅင်ႇၶႃႈ။ ၸဝ်ႈၸႂ်ႉ 07 တႄႉ ယေႃးၵႃႇၸဝ်ႈဢမ်ႇႁၢႆလႆႈၵူၺ်းၼႆ။ ဢၼ်ၼႆႉ မၼ်းၵေႃႈၵႂႃႇပၼ်တၵႃႇ ၸႂ်ႉတၵႃႇ ၵႂႃႇသိုဝ်ႉမႃးမႂ်ႇ ၵႂႃႇသိုဝ်ႉမႃးလူႇႁဝ်းမႂ်ႇလူး။ လုင်းသြႃႇဝႃႈ 07 ၼႆႉ ယေႃးၵႃႇၼမ်ၼႃႇဝႃႈ။ ဢမ်ႇဢဝ် 07 ၼႆႉ ဢဝ်တႄႉတၢင်ႇဢၼ် တၵႃႇၵႂႃႇသိုဝ်ႉမႃးမႂ်ႇ။ ပေႃးတၵႃႇၵႂႃႇသိုဝ်ႉမႃးမႂ်ႇ မႃးလူႇၵေႃႈ ဝၢႆးမၼ်းၼႆႉ 3 လိူၼ် 4 လိူၼ်မႃးၼႆႉ မိူဝ်ႈလဵဝ်ၼႆႉဝႃႈ လီၼႃႇ လုင်းသြႃႇ၊ ဢမ်ႇလႆႈမိပ်ႇ ဢမ်ႇလႆႈၼူတ်ႈဝႃႈ၊ ဢမ်ႇလႆႈၸႂ်ႉပိူၼ်ႈယဵပ်ႇဝႃႈ၊ ယေႃးၵႃႇၶိုၼ်ႈၶိုၼ်ႈၶႅင်ၶႅင်ၵေႃႈ ႁၢႆၵေႃႈလဵဝ်ဢႃႈ။ တၵႃႇၵႂႃႇသိုဝ်ႉမႃးမႂ်ႇတႄႉ 07 ဢမ်ႇမီးဢေႃႈၼႆဝႃႈ၊ မီးတႄႉတူဝ် 9 တူဝ် 5 တူဝ် 6 ဢိူဝ်ႈ။ ၶဝ်ၵေႃႈသိုဝ်ႉမႃးလူႇလႆႈ ၶႅမ်ႉၼႃႇဝႃႈ၊ ၵမ်းၼႆႉ လႆႈယူႇလီၵိၼ်ဝၢၼ်ဢႃႈ၊ ယူႇလီသုင်ဝၢၼ်ဢႃႈ၊ ၼင်ႈတြႃးၵေႃႈ ၼင်ႈလႆႈၸူဝ်ႈမူင်းၸူဝ်ႈမူင်း ဢမ်ႇပဵၼ်သင်၊ ပေႃးၼွၼ်းၵေႃႈ ၼွၼ်းလပ်းလီၼႃႇ ၼႆဝႃႈ။ ပဵၼ်ၸိူင်ႉၼၼ်ၼႃႇ။ ပေႃး 07 ၼႆႉ ယႃႇပေၸႂ်ႉ။ 096622927။ ဢၼ်ၼႆႉမီး 27 တၢင်းပၢႆၼေႃႈ။ ပေႃး 27 တၢင်းပၢႆၼႆႉ လႆႈငိုၼ်းမႃးၵေႃႈ ၶိုၼ်းသဵင်ႈၵႂႃႇတိၵ်းတိၵ်း။ ဢၼ်ၼႆႉတႄႉ လူဝ်ႇႁႃမႂ်ႇၼေႃႈ။ 685137771။ ဢၼ်ၼႆႉၵေႃႈ လူဝ်ႇႁႃမႂ်ႇၶႃႈၼႆႉ။ ဢၼ်ၼႆႉ 13 ႁေ 37 ႁေၼေႃႈ။ ဢၼ်ၼႆႉ ႁႃမႂ်ႇတင်းသွင်ဢၼ်ၼႃႇ။ 0617572045။ ဢၼ်ၼႆႉမီး 20 ၵေႃႈ လူဝ်ႇႁႃမႂ်ႇၶႃႈၼႃႇ ႁႃမႂ်ႇ။ 09453574998။ ဢၼ်ၼႆႉ ၸႂ်ႉလႆႈၶႃႈၼႃႇ ၸႂ်ႉလႆႈ။ 0942526253 ၼႃႇ ဢၼ်ၼႆႉ ၸႂ်ႉလႆႈၶႃႈ လီၶႃႈ။ မိူဝ်ႈၼႆႉ ၼႅတ်ႉဢမ်ႇႁႅင်းၵူၺ်းၼႃႇ ဢိၼ်ႇထႃႇၼႅတ်ႉ လႅင်းၼႅတ်ႉဢမ်ႇႁႅင်း ၸွၵ်းပိုၵ်း ၸွၵ်းပိုၵ်း ၵမ်းတေၵႂႃႇၸၢႆႇၵႃႈၼႅတ်ႉႁႂ်ႈၵၼ်။ 061202676။ ဢၼ်ၼႆႉ ႁႃမႂ်ႇၶႃႈၼႃႇ ႁႃမႂ်ႇၶႃႈ။ ပႆႇၶႅမ်ႉၶႃႈၼႃႇ။ ၼႅတ်ႉပႆႇႁႅင်းတႄႉ ပေႃးၼႆၵမ်း ၵႂႃႇၸၢႆႇၵႃႈၼႅတ်ႉႁႂ်ႈၵမ်း။ 11 မူင်းဢႃႈၼေႃႈ တေႃႈလဵဝ်ၼႆႉ။ 0942232264။ ဢၼ်ၼႆႉ ၸႂ်ႉလႆႈၶႃႈၼႃႇ ၸႂ်ႉလႆႈၶႃႈ။ 223။ 09425926253 ဢၼ်ၼႆႉ ၶႅမ်ႉဢႃႈ ၶႅမ်ႉဢႃႈ ၶႅမ်ႉဢႃႈၶႃႈ ၶႅမ်ႉဢႃႈၶႃႈ လီဢႃႈ ဢၼ်ၼႆႉတႄႉ လီၵူႈတူဝ်ၶႃႈ။ ဢဝ်ၶႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈ။ ဢဝ်ဝႆႉၵမ်း ၵမ်းၵႆႉမႃးတေႃႇၶိုၼ်းၼႃႇ ၼႅတ်ႉမၼ်းႁႅင်းၼႃႇ ႁၼ်ၽၢပ်ႈလိူင်လိူင် ၼႅတ်ႉမၼ်းႁႅင်း။